ပႃယဵၼ်လိပ်း ၵိၼ်ပႃယဵၼ်လိပ်းတႄႉၶႃႈၼႃႇ တူၺ်းလူး။ တူၺ်း ဢဝ်ၵဵၼ်သႂ်ႇၼႂ်းၽၵ်းမၼ်းႁႄႉၶႃႈၼႃႇ။ တူၺ်းလူး ပွတ်းၵေႃႈ ၵႃႈသွင်ပွတ်းသၢမ်ပွတ်း။ ဢၼ်မၼ်းႁဵတ်းၼမ်ႉၸိမ်ႈႁႄႉၶႃႈၼႃႇ။ တူၺ်း မႄႈယိင်းၵေႃႉၼႆႉ မၵ်ႉၸေးၼႆႉၶႃႈၼႃႇ။ ႁဵတ်းလႆႈၸေးၼႆႉၶႃႈၼေႃႈ။ ၶႃႈတေမႃးၼႄတီႈၵေႃႉၶဝ်ၶႃႈၼႃႇ တူၺ်းၶႃႈလူး။ လူၺ်ႈ ဢၼ်ၵိၼ်သႂ်ႇလေႃးၽၵ်း ယၢင်ႇယိင်းဢမ်ႇႁူႉၼႃႇ။ ၵွပ်ႈသင်လႄႈ ၸိုဝ်ႈၸွင်ႈဝႃႈ ဢႃႁၢၼ်ပႅၵ်ႇပႅၵ်ႇၼႆၶႃႈၼႃႇ။ ၵေႃႈတေမီးဢႃႁၢၼ်ပႅၵ်ႇပႅၵ်ႇတူၺ်းၼႆၶႃႈ တီႈႁဝ်းဢမ်ႇယၢမ်ႈႁူႉယၢမ်ႈႁၼ်တူၺ်းၼႆၶႃႈၼႃႇ။ တူၺ်းလူး ဢၼ်ၼႆႉၵေႃႈ ပဵၼ်တူဝ်ၶႃႈၼႃႇ။ ပႃယဵၼ်ပဵၼ်တူဝ်ၼႆႉ လူဝ်ႇ ၵိၼ်တႄႉၶႃႈၼႃႇ။ လူဝ်ႇ မၼ်းၶူဝ်းၵေႃႈၶူဝ်းႁႂ်ႈၼႃႇၶႃႈၼႃႇ။ လူဝ်ႇ ယွၼ်းၼွမ်းပႃးၵူႈၵေႃႉ တီႈဢမ်ႇၵျိူၵ်ႈတူၺ်း ၵျိူၵ်ႈတီႈဢမ်ႇဢၼ်ၼၼ်ႉၶႃႈၼႃႇ။ တူၺ်းလူး မၼ်းၶူဝ်းၵေႃႈ မၼ်းပုတ်းၶႃႈၼႃႇ။ လူဝ်ႇ မၼ်းၼဵဝ်တၼ်းႁႄႉ။ ၸိင်ႉၸူၵ်ႇ ၸိူဝ်ႉႁိူၼ်းဢၼ်ဝၢင်းၶႃႈၼႃႇ။ လူဝ်ႇႁဵတ်းၼမ်ႉၸိမ်ႈမႃးၶႃႈၵေႃႈ ၸွင်ႇတေၵိၼ်တႄႉပႃးတူၺ်း။ ၼမ်ၵႃႈၸႂ်။ ၼၼ်ႉၶႃႈၼႃႇ ၸွင်ႇတေၵိၼ်တႄႉပႃးတူၺ်း။ လူဝ်ႇၵိၼ်ၵမ်းသၢမ်တူဝ်ၶႃႈ မၼ်းတေၵိၼ်ၼႆႉ မၼ်းတေႁႅင်းၵေႃႈဢမ်ႇႁူႉၼေႃႈ။ ဢိူဝ်ႈ ႁဝ်းယိပ်းဝႆႉၵေႃႈ ဢမ်ႇပေႃးၶႂ်ႈႁတ်းယိပ်းၶႃႈၼႃႇ တူၺ်းလူး။ လူဝ်ႇ ၸွင်ႇတေၵိၼ်တႄႉပႃးတူၺ်းၶႃႈၼႃႇ။ တေႁတ်းၼႃႇဝႃႈ ႁဝ်းၼႆႉၵမ်လၢႆလၢႆ ပေႃးဢမ်ႇၶႂ်ႈႁတ်းယဝ်ႉၼေႃႈ။ တူၺ်းလူး။ ယွၼ်းၼွမ်းၵူႈၵေႃႉၶႃႈၼႃႇ တီႈၵေႃႉလႂ်ဢမ်ႇၵျိူၵ်ႈတူၺ်းၵေႃႈ ၶၢမ်ႈလႆႈၶႃႈၼေႃႈ။ ၵေႃႉလႂ်ၵျိူၵ်ႈတူၺ်း ဢႃႁၢၼ်ပႅၵ်ႇပႅၵ်ႇ ၶဝ်ႈမႃးတူၺ်းၸွမ်းၵၼ်ၶႃႈၼႃႇ။ ၵေႃႈယွၼ်းၼွမ်းပႃးမႃး ၵေႃႉတိုၵ်ႉၵိၼ်ၶဝ်ႈၵိၼ်ၼမ်ႉၼႆၶႃႈၼႃႇ။ ၵေႃႈၼႆၶႃႈ တီႈပႅၵ်ႇပႅၵ်ႇၼႆၶႃႈၼေႃႈ တီႈႁဝ်းဢမ်ႇယၢမ်ႈႁၼ်ၼႆၶႃႈၼႃႇ။ ဢႃႁၢၼ်ပႅၵ်ႇပႅၵ်ႇ ၽိတ်ႉသတၢၼ်ႇထူဝ်ႈလူၵ်ႈၼႆၶႃႈၼႃႇ ၸိုဝ်ႈၸွင်ႈမၼ်းၶႃႈၼႃႇ။ တူၺ်းလူး။ ႁဵတ်းၵၢၼ်ၵေႃႈ ႁႂ်ႈလႆႈသႂ်ႇ၊ ဢမ်ႇၵႆႉၵေႃႈ ႁႂ်ႈလႆႈၵိၼ်၊ ဢမ်ႇမီးသိၼ်ၵေႃႈ ႁႂ်ႈလႆႈၵၢင်းၽေး၊ ဢမ်ႇမီးမေးၵေႃႈ ႁႂ်ႈလႆႈၼွၼ်းဢုၼ်ႇ၊ ဢမ်ႇမီးသုၼ်ၵေႃႈ ႁႂ်ႈလႆႈတိူဝ်ႉ။ 3 မူင်းၶိုင်ႈ 3 မူင်းၶႂၢႆး 4 မူင်းၼႆႉ ႁႂ်ႈၸဵဝ်းလႆႈၵိၼ်ၼိူဝ်ႉသေၵမ်းၶႃႈ။